87 ဝၢတ်ႇ။ တၵႃႇမႃးလွင်းသွမ်းၵေႃႈ ၺႃးဢဝ်ဢီႇမဵတ်ႉၸေး ဢၼ်ၼၼ်ႉၼႆႉ ဢႃႇယုၵေႃႈ ၶိုၼ်ႈ 4 မူင်းယဝ်ႉ။ ၸဝ်ႈသၢင်ႇၶဝ် ၸဝ်ႈသၢင်ႇၶဝ် ၸင်ႇဝႃႈ လုၵ်ႉတၢင်ႇသွမ်း လႆႈၼမ်ႉမွၵ်ႇမေႃႈၽြႃးႁႃႉၼႆ။ ဢေႃႈ ၸူဝ်ႈႁဝ်းမုၼ်ၸဝ်ႈ လႆႈမႃးၼင်ႈၵျွင်းၼႆႉ သမ်ႉပေႃးမီး 87 ဝၢတ်ႇ။ တၵႃႇၶဝ်မႃးလွင်းသွမ်းၵေႃႈ ၵူၺ်းလႆႈသုင်ႇဢဝ်ၽၵ်းသူမ်ႈလၢႆလၢႆ မၢင်ပွၵ်ႈၵေႃႈ လႆႈသုင်ႇၶဝ်ႈသုၵ်းဢွၼ်ႇလၢႆလၢႆၵူၺ်းၼႆ။ မၢင်ပွၵ်ႈၵေႃႈ မုၼ်ၸၢင်းဢွၼ်ႇၶဝ်ၵႂႃႇလႄႈမူတ်းယဝ်ႉၼႆ။ မုၼ်ၸၢင်းဢွၼ်ႇၶဝ်ၵႂႃႇလႄႈ တင်းၸဝ်ႈသၢင်ႇ ပႆႇလုၵ်ႉၵၼ်ၼႆ သမ်ႉပေႃးမီး 4 မူင်းၵၢင်ၼႂ်ယဝ်ႉ။ ၸဝ်ႈၸၢင်းဢွၼ်ႇ ၸဝ်ႈၸၢင်းဢႃႇရိယ ၸဝ်ႈၸၢင်းဢႃႇရိယ ၵႂႃႇလႄႈ ပႆႇလုၵ်ႉၵႃႈ ၵမ်းတေလႆႈၺၢၼ်းၼမ်ႉမႃးၵႃႈ။ ဢလူဝ်း ၸဝ်ႈၸၢင်း တိုၵ်ႉႁႃလုၵ်ႉဝႆႉၼႆ သွမ်းတေႃႇပႆႇလႆႈတၢင်ႇယူႇၼႆ။ ဢေႃႈ ႁိုဝ် ပႆႇလႆႈသုၵ်ႈၼႃႇ။ ၸဝ်ႈသၢင်ႇၶႃႈ တိူၼ်းလုၵ်ႉဝႆႉၶႃႈ။ ဢလူဝ်း ၸဝ်ႈႁဝ်းမုၼ်ၸဝ်ႈ လႆႈမႃးၼင်ႈၵျွင်းၼႆႉ ၸဝ်ႈၸၢင်းၶဝ်ၵေႃႈ သမ်ႉပေႃးလႆႈသုင်ၽၵ်းလီၽၵ်းဝၢၼ်သေပွၵ်ႈ။ ဢေႃႈ မၢင်ၽဝ်ႇၵေႃႈ တီႈတၵႃႇၶဝ်လႆႈမႃးလွင်းသွမ်းၼႆႉၵေႃႈ ထူဝ်ႇၼဝ်ႈၶႅပ်းဝႃႈ ဢီႇမဵတ်ႉၸေးဝႃႈၼႆ ႁဝ်းသုင်မႃးၵေႃႈ သမ်ႉပေႃးႁိုင်ၼႃႇယဝ်ႉ။ ႁဝ်းတႃႉၶႂ်ႈသုင် ၶဝ်ႈၽၵ်းၼႂ်းသႅင်ႇ ၼၼ်ႉလႃႈ။ ၶဝ်ႈၽၵ်းၼႂ်းသႅင်ႇ။ ၶဝ်ႈၽၵ်းၼႂ်းသႅင်ႇၼႃႇ။ ဢေႃႈ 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 ၸဝ်ႈ လႆႈၶႃႈ ၸဝ်ႈသၢင်ႇ။ ၸဝ်ႈသၢင်ႇဢွၼ်ႇၵေႃႈ ပႆႇလုၵ်ႉၵႃႈၼႆ။ ဢလူဝ်း ဢူၺ်း ၸဝ်ႈသၢင်ႇ ဢူၺ်း ၸဝ်ႈသၢင်ႇ ဢူၺ်း ၸဝ်ႈသၢင်ႇ။ ဢူဝ်း ၸဝ်ႈသၢင်ႇ တႃႇလိၵ်ႈၼႆႉၵေႃႈ လုၵ်ႉလႃႈၼႃႇ လုၵ်ႈၼႆႉ။ ၸဝ်ႈသၢင်ႇ ၸဝ်ႈသၢင်ႇ ၶႂ်ႈၵိၼ်ၶဝ်ႈၽၵ်းၼႂ်းသႅင်ႇဝႃႈ ၵႂႃႇႁႃမႃးပၼ်ၸဝ်ႈသၢင်ႇဢိတ်းၼေႃႈ။ ၸဝ်ႈသၢင်ႇၼႆႉႁဵတ်းသင်။ ဢေႃႈ ပႆႇလႆႈသုၵ်ႈၼႃႇၼႆႉ သင်ႇၵၢၼ်းၵေႃႈ သမ်ႉပေႃးဢမ်ႇလီလီၼႆႉ သမ်ႉယူႇၵျွင်းမႃး ပဵၼ်လၢႆပွၵ်ႈ ပဵၼ်လၢႆပီယဝ်ႉၼႆ။ တႄႉ လုၵ်ႉဝႆႉၶႃႈၼႃႇ။ လုၵ်ႉ လုၵ်ႉ။ မုၼ်ၸၢင်းဢွၼ်ႇ။ ဢေႃႈ။ ႁဝ်း မုၼ်ၸဝ်ႈၶႂ်ႈသုင်ၶဝ်ႈၽၵ်းၼႂ်းသႅင်ႇဢၼ်မၼ်းၼၼ်ႉ ႁႃမႃးပၼ်ၼႃႇ။ ဢေႃႈ ၶႃႈ ၶႃႈၸႂ်ႉၸဝ်ႈသၢင်ႇၵေႃႈ ဢဝ်မႃးဝႃႈ ၸဝ်ႈသၢင်ႇၵေႃႈဢဝ်မႃး။ ဢၼ်ၼႆႉတႄႉ ႁဝ်းတေလႆႈသုင်ၶဝ်ႈၽၵ်းၼႂ်းသႅင်ႇပၼ်ဝႃႈ။ မႃးၵေႃႈမႃး။ ၸဝ်ႈႁဝ်းမႃးယူႇၵျွင်း မႃးၼင်ႈၵျွင်းၼႆႉၵေႃႈ သုင်ၶဝ်ႈၽၵ်းၼႂ်းသႅင်ႇၼႆႉၵေႃႈ ဢၼ်ပိူၼ်ႈၶူဝ်းပိူၼ်ႈၵျေႃႇၼႂ်းသႅင်ႇၼၼ်ႉၵေႃႈ ၵမ်းၼႆႉတေလႆႈသုင်ယဝ်ႉ ၵမ်းၼႆႉတႄႉၼႃႇ ၵမ်းၼႆႉတႄႉတေလႆႈသုင်ယဝ်ႉ။ ၸဝ်ႈသၢင်ႇၶႃႈ။ ၶဝ်ႈၽၵ်းၼႂ်းသႅင်ႇ ဢၼ်တဵင်ႈဝႃႈၼႆႉ မၼ်းပဵၼ်ၼႂ်းသႅင်ႇ ဢၼ်ပိူၼ်ႈႁႂ်ႈသွင်မွင်းဝႃႈၼႆ။ မႅၼ်ႈၼႆႉ မႅၼ်ႈႁႃႉ ၸဝ်ႈသၢင်ႇ။ ၶဝ်ႈၽၵ်းၼႂ်းသႅင်ႇ ဢၼ်ဝႃႈၼၼ်ႉ မၼ်းၸႂ်ႈၸိူင်ႉၼႆ။ မိူၼ်ႁိုဝ်ၶႃႈလႃႇ။ မဵဝ်းဢၼ်ပိူၼ်ႈ ၼႂ်းသႅင်ႇ ဢၼ်ပိူၼ်ႈၶၢႆ ၼႂ်းၵၢတ်ႇၶဝ်ၼႂ်းသႅင်ႇၼၼ်ႉဢေႃႈ။ ဢေႃႈ။ သႅင်ႇၵွင်သႅင်ႇမွင်းၼႃႇ။ မၼ်းတေၵႂႃႇၸႂ်ႈလႃႇၼႆႉ။ တၵႃႇၶဝ်ဝူၼ်ႉတူၺ်းလူး ၶဝ်ႈၽၵ်းၼႂ်းသႅင်ႇၼႆႉတႄႉ မၼ်းပဵၼ်သႅင်ႇပိူၼ်ႈႁႂ်ႈၵွင်ႁႂ်ႈမွင်းၵူၺ်းၼႃႇၼႆႉ။ မၼ်းၸႂ်ႈၸိူင်ႉၼႆ ႁဝ်းမုၼ်ၸဝ်ႈထဝ်ႈ တေယိုဝ်းၵႂႃႇသုင်လႆႈလႃႇ ၸိူင်ႉၼႆၼႆႉ။ ဢေႃႈ ၶႃႈထၢင်ႇဝႃႈ ၼႂ်းသႅင်ႇၼၼ်ႉၼႃႇ ၼႆႉ ၶဝ်ႈၽၵ်းၼႂ်းသႅင်ႇ ၵေႃႈပဵၼ်ၶဝ်ႈၽၵ်းၼႂ်းသႅင်ႇၼၼ်ႉၼေႃႈ။ ၸဝ်ႈယဝ်ႉဝႃႈ ၸဝ်ႈသၢင်ႇဢရိယႃႉၵေႃႈ ဢဝ်မႃးမႅၼ်ႈၼေႃႈ၊ ၸဝ်ႈ ၸဝ်ႈသၢင်ႇဢွၼ်ႇ ၸႃႇလီႇၵႂႃႇဢဝ်မႃးၼႆ ပဵၼ်ၶဝ်ႈၽၵ်းၼႂ်းသႅင်ႇတႄႉၸဝ်ႈ။ ၵူၺ်းၵႃႈ ဢမ်ႇပဵၼ်သင်၊ ႁဝ်းၸဝ်ႈထဝ်ႈၵေႃႈ ၵႃႈၸမ်ပဵၼ်ၵႃႈလႆႈသုင်ဢၼ်ၼၼ်ႉ ဢမ်ႇပဵၼ်သင်။ ဢေႃႈ လွႆးလွႆးၶႃႈၸဝ်ႈ။ ဢဝ်သွင်ဝၢၼ်။ ဢႃးလူဝ်း ဢူၺ်း ၶဝ်ႈၽၵ်းၼႂ်းသႅင်ႇၼႆႉ မိူၼ်ၸိူင်ႉၼႆလူင်ၼႆႉ။ ပေႃးပဵၼ်ၸိူင်ႉၼႆတႄႉ ဢဝ်ၵႂႃႇဝႆႉၶိုၼ်းၼႆလႃႈ။ ႁဝ်းၸွမ်းသုင်ဢဝ်ဝႃႈ။ ႁိုဝ်ၶႃႈလႃႇ။ ဢဝ်ၵႂႃႇဝႆႉ ၸဝ်ႈသၢင်ႇဢွၼ်ႇၵႂႃႇဝႆႉ။ ႁဝ်းပႆၵႂႃႇတူၺ်း ၸွမ်းဝၢၼ်ႈဢဝ်ယဝ်ႉ။ မၼ်းၸႂ်ႈလၢႆးႁဝ်းၼႃႇ ၽိတ်းလၢႆးမၼ်းၼႆႉၼေႃႈ။ ဢေႃႈ မႂ်ႇသုင်ၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ တီႈႁဝ်းၶႃႈ မုၵ်ႉၸုမ်းပၼ်မၢၵ်ႇတႆးဝဵင်း လႆႈမႃးပျႃးလႄႈလွင်ႈဢၼ်ဝႃႈ မုၼ်ၸဝ်ႈထဝ်ႈ ၶႂ်ႈသုင်ၶဝ်ႈၽၵ်းၼႂ်းသႅင်ႇ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈဝႃႈ ႁဝ်းၶႃႈ မႃးပျႃးၼႄၼႆႉ ၵွပ်ႈပိူဝ်ႈဝႃႈ ဢၼ်မၼ်းၵေႃႈလႆႈၽိတ်းၵႂႃႇၼႂ်းသႃႇသၼႃႇၶမ်းၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈဝႃႈ မုၼ်ၸဝ်ႈၸဝ်ႈသၢင်ႇႁဝ်းၶဝ် ဢၼ်လႆႈပဵၼ်သၢင်ႇပဵၼ်သၢင်း ၵူႈတူၼ်ၵူႈပႃးၶႃႈၼေႃႈ။ ၵွပ်ႈပိူဝ်ႈဝႃႈ သင်ႇၶႃႇရႁၢၼ်းႁဝ်း သင်ႇၶႃႇရႁၢၼ်းႁဝ်းၶဝ် ၵူႈတူၼ်ၵူႈပႃးၼႆႉ မၼ်းမျၢတ်ႈၵႃႈႁိုဝ် မၼ်းထွတ်ႈမျၢတ်ႈၵႃႈႁိုဝ် ယႂ်ႇၵႂၢင်ႈၵႃႈႁိုဝ် မၼ်းၼၼ်ႉ ပေႃးဝႃႈပီႈၼွင်ႉႁဝ်းၶဝ် ဢိၵ်ႇလူၺ်ႈ ၸဝ်ႈသၢင်ႇဝႃႈ ဢၼ်တီႈပႆႇႁူႉလွင်ႈသင်ၼၼ်ႉၼႆၵေႃႈ မႃးႁဵၼ်းဢဝ်လိၵ်ႈတႆးပုတ်ႉထၸဝ်ႈႁဝ်းၶႃႈၼႆ တေလႆႈႁူႉဢၼ်လိုၵ်ႉလိုၵ်ႉမၼ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ သႃႇသၼႃႇၶမ်းၽြႃးပဵၼ်ၸဝ်ႈႁဝ်းၶႃႈၼႆႉ မၼ်းယႂ်ႇၵႂၢင်ႈၵႃႈႁိုဝ် ဢၼ်ဝႃႈၼႆ ဢမ်ႇၸႂ်ႈဝႃႈ မႃးၼိုင်ႈသၢင်ႇၼိုင်ႈသေလႄႈ လႆႈႁဵတ်းပဵၼ်ၸဝ်ႈသၢင်ႇၸဝ်ႈသၢင်း ႁဵတ်းၸိူင်ႉၼႆ ဢဝ်ၼင်ႇၼိူဝ်ၵျွင်းဝႆႉ ဢမ်ႇၸႂ်ႈၶႃႈၼႆ။ ၵွပ်ႈပိူဝ်ႈဝႃႈ ယႃႇႁႂ်ႈမၼ်းမိူၼ်ၼင်ႇၸဝ်ႈပူႇထဝ်ႈလူင်ၼႆႉ ၶႂ်ႈသုမ်းၶဝ်ႈလီၽၵ်းဝၢၼ်ၼႂ်းသဵင်ႈၼႆ မၼ်းဢမ်ႇၸႂ်ႈၸိူင်ႉၼၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈမီးၸိူင်ႉႁိုဝ်ၵေႃႈ ႁဝ်းၶႃႈၵိၼ်ၵႂႃႇႁႂ်ႈဢိမ်ႇတွင်ႉၵူၺ်းၼႆ ႁဝ်းၶႃႈၵေႃႈ သိုပ်ႇၵႂႃႇလွင်ႈၵၢၼ်ႁဵၼ်းၵၢၼ်သွၼ် ပဵၼ်ၸိူင်ႉၼၼ်ၼႆၵေႃႈ ပီႈၼွင်ႉၶဝ် ၶႅၼ်းတေႃႈပွင်ႇၸႂ်ပၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈၼေႃႈ။